ယူႇတၢင်းၼႆႉၵေႃႈ ယူႇပႅင်းၸၢၼ်း ယွင်ႈတၢင်းၸၢၼ်း သႄႉတၢင်းႁွင်ႇ၊ ပေႃးယူႇတၢင်းႁွင်ႇ ဢမ်ႇသႄႉတၢင်းၸၢၼ်းၼႆၼႆႉ မၼ်းတၢႆလီၶႃႈ ၵူၼ်းၵေႃႉၼႆႉၶႃႈၼႃႈ ပီႈၼွင်ႉ။ ဢၢႆႈမႃႇထႅၼ်ႈၶဝ်ၸိူင်ႉၼႆ ဢူၺ်း ၵူႈပွၵ်ႈမၼ်းယင်းဢႃႈ ၵိၼ်ၶဝ်ႈၼိူဝ်လွႆတႆးလႅင်းမႃး ဢၢႆႈၼႆႉ လိမ်ႇလီ ယွတ်ႈသိုၵ်း သူင်ႇမႃးပဵၼ်သၢႆလပ်ႉဢေႃႈလႄႈ မႃးဢဝ်ၶၢဝ်ႇႁဝ်းလႄႈ ႁူႉၼွၵ်ႈၶႃႈၼႃႈႁဝ်းဢေႃႈ ႁဵတ်းၵႅင်ႈမႃးယူႇၽၢႆႇႁဝ်းဢေႃႈ သႄႉ ၶိုၼ်းပေႃႈလဵင်ႉမၼ်းယဝ်ႉၼႆ ပိူၼ်ႈၵေႃႈဝူၼ်ႉလၢႆမဵဝ်းၶႃႈၼႃႈ ၸိူင်ႉၼႆတႄႉ ပႂ်ႉတူၺ်း ၸုမ်း SSPP ဝၢၼ်ႈႁႆးၶဝ်ၼႆႉ တေသႂ်ႇသိုဝ်ႈသိုၵ်း ၶဝ်တေၸၢင်ႈသႂ်ႇသိုဝ်ႈၶူဝ်းလၢႆးၸိူင်ႉၼႆလႄႈ ႁႅမ်မၼ်းပႅတ်ႈ၊ ပေႃးႁႅမ်မၼ်းပႅတ်ႈယဝ်ႉၵေႃႈ တေပေႃႉထၢတ်ႈပုင်ႇ ပေႃႉဝီႇတီႇဢူဝ်ႇလႄႈဝႃႈ ထၢႆႇလူင်းၼႃႈ။ တႄႇဝႃႈ တေၼႃႈ တေမႃးၼႄပဵၼ်ၶူဝ်းလၢႆးႁႅမ်ပႅတ်ႈၼႆၵမ်းလဵဝ်။ ပႂ်ႉတူၺ်း ပီႈၼွင်ႉတႆးႁဝ်းၶႃႈတင်းသဵင်ႈ။ မႂ်ႇသုင်ၶႃႈ ၶႃႈၶဝ် ၸၢႆးသုသိင်ႇၼ မိူဝ်ႈလဵဝ်ၼႆႉတႄႉ ၽႅဝ်ဝႆႉမႃးမီးယူႇၼွၵ်ႈမိူင်းဢမေႇရိၵၼ်ႇ ၼိဝ်းယွၵ်ႉၶႃႈၼေႃႈ။ ၶႃႈၶဝ်တေမႃးလၢတ်ႈပၼ်သတိထိုင် ၸၢႆးတႆးဢွၼ်ႇလွႆၶွၼ်ႇ ဝႃႈၼၼ်ၶႃႈၼႆႉၼႃႈ။ ၸၢႆးတႆးဢွၼ်ႇလွႆၶွၼ်ႇၼႆႉ မၼ်းထုၵ်ႇပိူၼ်ႈၸႂ်ႉၵိၼ်မၼ်းထႅင်ႈ။ ၸုမ်းသွႆႈၶမ်းသႅင်ၶဝ် ၼႂ်းၸုမ်းဢၼ်ၶဝ်ႁဵတ်းဝႂ်ၵပ်းတူဝ်တႆး တီႈမိူင်းထႆးၼၼ်ႉ ဢမ်ႇမီးတီႈၸႂ်ႉ ႁဵတ်းမႃးႁႄႉလႄႈ သမ်ႉဢမ်ႇမီးတၢင်းၸႂ်ႉၵႃႈလႂ်ၼႆႁမ်ႉ။ ပီႈၼွင်ႉတႆးမိူင်းထႆးႁဝ်းၶႃႈၵေႃႈ ၼွင်ႉတႆးမိူင်းတႆးႁဝ်းၶႃႈၵေႃႈ လႆႈလူႉသုမ်းငိုၼ်းၸွမ်းမၼ်း ယႂ်ႇယႂ်ႇၼမ်ၼမ်ၼႃႈ။ ၵွပ်ႈပိူဝ်ႈဝႃႈ ႁမ်ႉၶႂ်ႈပၢႆႈၼီႈ လႄႈ ပိူၼ်ႈသူင်ႇၸွႆႈငိုၼ်းၵႂႃႇၸိူဝ်းၼၼ်ႉလႄႈသင် ပိူၼ်ႈယွၼ်းၶိုၼ်းလႄႈသင်ၼႆ မၼ်းၵေႃႈၶႂ်ႈပၢႆႈ ႁႃတၢင်းပၢႆႈမၼ်း ၵူဝ်လႆႈသၢႆၼီႈတႅၼ်းၶွတ်ႇပိူၼ်ႈၼႂ်းမိူင်းထႆး ၼေႃႈ။ ၵမ်းၼႆႉသမ်ႉ ၵျွၵ်ႉလဵတ်ႉၵႂႃႇယူႇတၢင်းမိူင်းတႆးႁေ ထဝ်ႈၶိုၼ်းတႃႇလူင်မိူင်းတႆးႁေ သမ်ႉၶိုၼ်းၵႂႃႇဝႃႈ ၸုမ်း RCSS ၸုမ်းၶူဝ်းလၢႆး ဢၼ်ၼၼ်ႉဢၼ်ၼႆႉ ဝႃႈၸိူင်ႉၼၼ်ၸိူင်ႉၼႆ။ မိူဝ်ႈၵူႈပွၵ်ႈၵေႃႈ မၼ်းၸၢႆးၵေႃႈၵိၼ်ၸွမ်းၸိူင်ႉၼႆ၊ မၼ်းၸၢႆးၵေႃႈယၢမ်ႈမႃးယူႇ ယၢမ်ႈၶိုၼ်ႈၼိူဝ်လွႆတႆးလႅင်းႁေ ၵႂႃႇၵိၼ်ၶဝ်ႈၼိူဝ်လွႆတႆးလႅင်းမႃးၼႃႈ။ ၶိုၼ်ႈၼိူဝ်လွႆတႆးလႅင်း ၵိၼ်ၶဝ်ႈၼိူဝ်လွႆတႆးလႅင်းမႃးႁေ ၵမ်းၼႆႉသမ်ႉၶိုၼ်းပိၼ်ႇထႅင်ႈၽၢႆႇ ဢမ်ႇတႄႇယူႇတၢင်းႁွင်ႇ ၶိုၼ်းမႃးသႄႉတၢင်းၸၢၼ်းၼႆၼႆႉ ၶႂ်ႈၾၢင်ႉသတိထိုင်မၼ်း ၵွပ်ႈပိူဝ်ႈဝႃႈ ပဵၼ်ၼိူဝ်ႉလိူတ်ႈသၢႆၸႂ်တႆးၵေႃႉၼိုင်ႈ ယႃႇပေႁဵတ်းၸိူင်ႉၼႆ။ မိူဝ်ႈဢွၼ်တၢင်း မၼ်းယၢမ်ႈလၢတ်ႈဝႃႈ ႁင်းၸုမ်း SSPP ၸုမ်းၶူဝ်းၶဵဝ်ၶဝ်ၼႆႉ ဝႃႈၸိူင်ႉႁိုဝ်ၼႆ ပႂ်ႉတူၺ်းၶႃႈ။ ၶႃႈတေပိုတ်ႇၼႄၶႃႈၼႃႈ။ ၸဝ်ႈႁၢၼ်ၸၢႆးၸူးလၢတ်ႈ၊ ၸဝ်ႈႁၢၼ်ၸၢႆးၸူး ပဵၼ်ၵေႃႉတႆးယူႇၶႃႈ။ ၵႂၢမ်းၸဝ်ႈလၢတ်ႈဝႆႉၼၼ်ႉ ၸွင်ႇယၢမ်ႈ ၸွင်ႇတွင်းၶႃႈ၊ ၸွင်ႇတွင်းၶႃႈ။ သိုၵ်းမိူၼ်သူၸဝ်ႈ ဢမ်ႇမီးၵေႃႈ ႁဝ်းၶႃႈယူႇလႆႈၶႃႈ။ သူၸဝ်ႈႁဵတ်းမႃး ၶဝ်ႈတင်းလၢႆပီမိူင်းယဝ်ႉ။ ႁဝ်းၶႃႈ ဢမ်ႇၸႂ်ႈဝႃႈ ႁဝ်းၶႃႈ ယူႇၸမ်လွႆတႆးလႅင်း မၼ်းပဵၼ်ၸမ်လွႆတႆးလႅင်း ဢမ်ႇၸႂ်ႈၶႃႈ။ ၶဝ်ႈတင်းပိူၼ်ႈယိုတ်းၵမ်သိုၵ်းမႃး ၶဝ်ႈတင်း 20 ပီပၢႆဝႆႉ ဢဵၼ်ႁႅင်းသိုၵ်းပိူၼ်ႈ ႁွတ်ႈထိုင်မူႇၸေႊ ၼမ်ႉၶမ်း၊ ပိူၼ်ႈလူင်းတူၺ်းထိုင်ၵူၼ်းမိူင်း ႁွတ်ႈထိုင်ၵႂႃႇၵူႈတီႈၵူႈတၢင်း။ ယဝ်ႉ သူယူႇမႃး 53 ပီၼႆႉ 54 ပီၼႆႉ သူ ႁၼ်ယဝ်ႉၶႃႈၼႆႉ ၵမ်းၼႆႉၼေႃႈ ပီႈၼွင်ႉ။ မိူဝ်ႈၵူႈပွၵ်ႈ မၼ်းၵေႃႈဝႃႈ မိူဝ်ႈတၢင်းပူၼ်ႉမႃး ပီပၢႆၼႆႉၵေႃႈၶႃႈၼႃႈ။ မိူဝ်ႈၵူႈပွၵ်ႈ မၼ်းၼမ်ၵႂႃႇဝႃႈ ႁင်းၸုမ်းပွတ်းႁွင်ႇၶႃႈၼႃႈ၊ ၸုမ်း SSPP ၸုမ်းၵႃႉယႃႈၶဝ်ၸိူဝ်းၼၼ်ႉ ဢၢႆႈမႃဝၢၼ်ႈႁႆးၶဝ်ၸိူဝ်းၼၼ်ႉၶႃႈၼႃႈ။ မၼ်းၵႂႃႇဝႃႈၵႂႃႇလႃႇ ၸုမ်းဢၢႆႈသူႉ ဢၢႆႈသူႉၸၢတ်ႈပၢၼ်ႁႆး ႁႆးၶူပ်းႁၢမ်ၸိူဝ်းၼၼ်ႉၶႃႈၼႃႈ။ ႁႆးဢၼ်ၵပ်းၸွမ်းႁၢမ်ၸိူဝ်းၼၼ်ႉ မၼ်းၵႂႃႇဝႃႈၵႂႃႇလႃႇၸိူဝ်းၼၼ်ႉႁေ ၵမ်းၼႆႉသမ်ႉ တေၵျွၵ်ႉလဵတ်ႉၵႂႃႇယူႇတၢင်းပုၼ်ႉႁေလႄႈ ၵႂႃႇပဵၼ်ၼမ်ႉၽိုင်ႈတႃးၶူမ်းလႅဝ်းၼႆၼေႃႈ။ ၼမ်ႉၽိုင်ႈတႃးၶူမ်းလႅဝ်း ၵမ်းၼႆႉ ႁဵတ်းၵႂႃႇယူႇတၢင်းပုၼ်ႉလႄႈ ၶိုၼ်းယွင်ႈတၢင်းပုၼ်ႉ ဢမ်ႇၶိုၼ်းမႃးသႄႉၽၢႆႇတၢင်းၸၢၼ်းၼႆၼၼ်ႉ ၵႂၢမ်းတႆးႁွင်ႉဝႃႈ ၼမ်ႉၽိုင်ႈတႃးၶူမ်းလႅဝ်းၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ မၼ်းၼႆႉ ဢသၢၵ်ႈမၼ်းၼႆႉ ဢမ်ႇယၢဝ်းၶႃႈၼႃႇ၊ ဢမ်ႇယၢဝ်း ပႂ်ႉတူၺ်းၶႃႈလႃႈ ပီႈၼွင်ႉ။ ၵူၺ်းၵႃႈဝႃႈ ၸုမ်းဢၢႆႈမတ်ႉ ႁမ်ဝၢၼ်ႈႁႆးၶဝ်ၸိူဝ်းၼၼ်ႉ ႁႅမ်မၼ်းပႅတ်ႈႁေလႄႈ ၵမ်းၼႆႉ သိုဝ်ႈသိုၵ်းၶူဝ်းလၢႆးၵေႃႈ ၼမ်ၵႄႈ ဢၼ်ၶဝ်ငၢပ်ႈလႆႈၵႂႃႇ ၶဝ်သိမ်းဝႆႉၸိူဝ်းၼၼ်ႉ လီဢမ်ႇလီ ႁဵတ်းၵဵင်ႈၵႂႃႇသႂ်ႇဢဝ်ၵူၼ်းၶဝ်ႁေလႄႈ မႃးသႂ်ႇသိုဝ်ႈသိုၵ်းၶူဝ်းလၢႆးႁေလႄႈ ႁႅမ်မၼ်းပႅတ်ႈႁေ။ ပေႃးႁႅမ်မၼ်းပႅတ်ႈယဝ်ႉၵေႃႈ ႁမ်ႉတေတၢင်ႇလူင်းဝႃႈ ၼႆႉၼႆႉ ၼႆႉၼႆႉ လၵ်းထၢၼ် တီႈတႅတ်ႈတေမၼ်း ဢၼ်လီၼၼ်ႉ ဢၼ်ၼၼ်ႉ ၶူဝ်းလၢႆးၼႆႉ တႄႉသေၶဝ်ၼႆႉ ႁႅမ်ၸႂ်ၼၼ်ႉ ႁႂ်ႈၼႆပႅတ်ႈႁေၵေႃႈ တေဢဝ်ဢပျတ်ႈမၼ်းၼႆႉ တေမႃးပူဝ်ႉသႂ်ႇ ၸုမ်း RCSS တၢင်းပွတ်းၸၢၼ်းထႅင်ႈ။ ပႂ်ႉတူၺ်းၶႃႈ ၶေႃႈၼႆႉတႄႉ ပီႈၼွင်ႉတႆးတင်းသဵင်ႈ ပႂ်ႉတူၺ်း။ ပေႃးဢမ်ႇမိူၼ်ၼင်ႇၵႂၢမ်းၵဝ်ၶႃႈဝႃႈၼႆတႄႉ ပႂ်ႉတူၺ်းၶႃႈ ပီႈၼွင်ႉ တိုၼ်းပဵၼ်မႃးဢမ်ႇႁၵ်ႉ။ မၼ်းတေဢၢၼ်းဢဝ်ၼမ်ႉၽိုင်ႈတႃးၶူမ်းလႅဝ်းလႄႈ ႁဵတ်းၵၢၼ်ၵႂႃႇယွင်ႈတၢင်းပွတ်းႁွင်ႇႁေလႄႈ ၼင်ႇႁိုဝ်မၼ်းတေလွတ်ႈတၢင်းတၢႆၼႆႉ မၼ်းလွတ်ႈတၢႆၶႃႈ။ ၵူၼ်းၵေႃႉၼၼ်ႉ မၼ်းတၢႆလီလီ မၼ်းတၢႆ မၼ်းတိုၼ်းတၢႆလီၶႃႈ။ ၵွပ်ႈပိူဝ်ႈဝႃႈ ယူႇတၢင်းၼိုင်ႈ သႄႉတၢင်းၼိုင်ႈ ယူႇတၢင်းၼိုင်ႈ ယွင်ႈ ၵေႃႈဝႃႈ ယူႇတၢင်းၼႆႉၵေႃႈ ယွင်ႈတၢင်းၼႆႉ သႄႉတၢင်းၼႆႉ၊ ပေႃးယူႇတၢင်းၼႆႉၵေႃႈ ယူႇဝႅင်ၸၢၼ်း ယွင်ႈတၢင်းၸၢၼ်း သႄႉတၢင်းႁွင်ႇ၊ ပေႃးယူႇတၢင်းႁွင်ႇ ဢမ်ႇသႄႉတၢင်းၸၢၼ်းၼႆၼႆႉ မၼ်းတၢႆလီၶႃႈ ၵူၼ်းၵေႃႉၼႆႉၶႃႈၼႃႈ ပီႈၼွင်ႉ။ ပႂ်ႉတူၺ်း ၸုမ်း SSPP ဝၢၼ်ႈႁႆးၶဝ်ၼႆႉ တေသႂ်ႇသိုဝ်ႈသိုၵ်း ၶူဝ်းလၢႆးႁေလႄႈ ဢၼ်ၶဝ်ၺွပ်းလႆႈသိမ်းလႆႈၵႂႃႇၸိူဝ်းၼၼ်ႉ ဢၼ်ၸုမ်းၶူဝ်းလၢႆးၶဝ် ယွမ်းသိုၵ်း 11 ၵေႃႉၸိူဝ်းၼၼ်ႉၼႆသင် မိူဝ်ႈၶဝ်ၵႂႃႇၺွပ်းလႆႈ ၶဝ်ဢဝ်ႁႅင်းသိုၵ်း 300-400 ၵႂႃႇဝႅင်းၵူၼ်း 18 ၵေႃႉ ဝႅင်းၵူၼ်းသိုၵ်းၶူဝ်းလၢႆး 18 ၵေႃႉၸိူဝ်းၼၼ်ႉၵေႃႈ ၶဝ်လႆႈဝႆႉၶူဝ်းလၢႆးမူတ်းမူတ်း မၢၵ်ႇႁူဝ်သွၵ်းတိၼ် မူင်တိၼ်ၸိူဝ်းၼႆႉ လႆႈမူတ်းၶႃႈၼႃႈ။ ၶဝ်ဢမ်ႇပႅတ်ႈ ၶဝ်ၸိူဝ်းၼႆႉ ၶဝ်ဢၢၼ်းႁဵတ်းၼႆလႄႈ ပႂ်ႉတူၺ်း ၶဝ်တေၸၢင်ႈသႂ်ႇသိူဝ်ႈၶူဝ်းလၢႆးၸိူဝ်းၼႆႉလႄႈ ႁႅမ်မၼ်းပႅတ်ႈ။ ပေႃးႁႅမ်မၼ်းပႅတ်ႈယဝ်ႉၵေႃႈ တေပေႃႉထၢတ်ႈပုင်ႇ ပေႃႉဝီႇတီႇဢူဝ်ႇလႄႈဝႃႈ ထၢႆႇလူင်းၼႃႈ။ တႄႇဝႃႈ တေၼႃႈ တေမႃးၼႄးပဵၼ်ၶူဝ်းလၢႆးႁႅမ်ပႅတ်ႈၼႆၵမ်းလဵဝ်။ ပႂ်ႉတူၺ်း ပီႈၼွင်ႉတႆးႁဝ်းၶႃႈတင်းသဵင်ႈ။ လၢႆးႁဵတ်းမၼ်းၼႆႉၵေႃႈ ပိူဝ်ႈဝႃႈ မၼ်းၵေႃႈယၢမ်ႈသႄႉသွမ်း လၢႆးႁဵတ်းၶွင်သူၸဝ်ႈ ထုၵ်ႇမႅၼ်ႈၶႃႈ ထုၵ်ႇမႅၼ်ႈၶႃႈ။ ၵႂႃႇဢွၼ်ဢဝ်သိုၵ်း KIA မႃးတူင်ႉၼိုင်ၼႂ်းမိူင်းတႆးပွတ်းႁွင်ႇ မႃးၵဵပ်းၵိၼ်ၵူၼ်းမိူင်းတႆး မႃးၵဵပ်းၵိၼ်ၶွၼ်ႇၵူၼ်းမိူင်းတႆး မႃးၵဵပ်းၵူၼ်းမိူင်းတႆးႁဵတ်းသိုၵ်းၶဝ် ဢွၼ်ဢဝ်သိုၵ်း AA ၶဝ်မႃးယူႇၼႂ်းမိူင်းတႆး။ ဢၼ်ၼႆႉ သူမိူၼ်ၼင်ႇဝႃႈ ဢဝ်သိုၵ်းၼွၵ်ႈမိူင်းမႃးၶဝ်ႈၼႂ်းမိူင်းဢႃႈ မႃးပၼ်ၽေးၵူၼ်းမိူင်းဢႃႈ။ သူသမ်ႉမႃး ႁဝ်းတေပိုင်ႈသူလႆႈၶႃႈ ဝၼ်းမိူဝ်ႈၼႆႉ။ ယႃႇဝႃႈတေလိုပ်ႈၽေးၶဵၼ်ဢွၵ်ႇမိူင်းတႆးဢႃႈ သူသမ်ႉပႆႇၵႂႃႇဢဝ်လွင်ႈသုၵ်ႉလွင်ႈယုၵ်ႉမႃးယူႇၼႂ်းမိူင်းတႆးၼႆႉ ၼႆႉႁႃႉ လႆႈႁဵတ်းသူၸဝ်ႈ ၼႆႉၶႃႈလႄႈ လႆႈႁဵတ်းၶွင်သူၸဝ်ႈ။ ယဝ်ႉၵေႃႈ ပီႈၼွင်ႉတႆးတင်းသဵင်ႈဢႃႈ ၵမ်ႈၽွင်ႈလၢတ်ႈဝႃႈ သူၸဝ်ႈမီးတႄႉလၢတ်ႈတူၺ်းၼႃႇ မႃးႁဵတ်းတူၺ်းလႄႈ ႁဵတ်းတူၺ်းလႄႈ ပေႃးဝႃႈသူၸဝ်ႈလၢတ်ႈၸိူင်ႉၼႆ ပွင်ႇဝႃႈသူၸဝ်ႈႁဵတ်းဢမ်ႇလႆႈ သူၸဝ်ႈႁဵတ်းဢမ်ႇၵျႃႉ သူၸဝ်ႈဢမ်ႇၶႅၼ်ႇ ပိူၼ်ႈႁွင်ႉဝႃႈ ၵူၼ်းဢဝ်တူဝ်လွတ်ႈဝႆႉ ပေႃးမႃးၵျႃႉမႃးႁဵတ်းတူၺ်းလူးဝႃႈၼႆ သတႅင်းဝႃႈသူၸဝ်ႈဢမ်ႇမီးၼမ်ႉၵတ်ႉသင် ႁဵတ်းဢမ်ႇလႆႈ။ ပေႃးမိူဝ်ႈလႂ်ႁဵတ်းဢမ်ႇလႆႈၵေႃႈ ပိုတ်ႇပၼ်တိုဝ်ႉတၢင်း ၵူၼ်းႁုၼ်ႈမဝ်ႇၼၼ်ႉ မႃးယိပ်းၵမ်သိုၵ်းသေ ဢွၼ်ႁဵတ်းဢွၼ်သၢင်ႈတူၺ်းလႄႈ။ သူႁဵတ်းမႃးတေႃႇပေႃးထဝ်ႈယဝ်ႉ ထိုင်မိူဝ်ႈပၼ်ပႃႉၵပႃႉပုၼ်ႉ ဢမ်ႇမီးသင်လီၶိုၼ်းသေမဵဝ်း။ ပၢင်တိုၵ်းမိူဝ်ႈလႂ်ၵေႃႈ တင်း တႃႈသၢမ်ပူဢႃႈ တႃႈပၢၼ်သွင်ဢႃႈ မိူဝ်ႈပူၼ်ႉၼၼ်ႉ 2-3 4-5 ဝၼ်းၼႆႉၵေႃႈ မၼ်းမႃးတိုၵ်းဢႆႈ လွႆတွင်ႇလွႆဢႆႈၼေႃႈ လွႆၽၵ်း ပႂ်ႉတူၺ်းၶႃႈ ပီႈၼွင်ႉ ထုၵ်ႇသိုၵ်း ၸုမ်း SSPP ပွမ်တူဝ်ႁဵတ်းၶူဝ်းလၢႆးႁႅမ်ပႅတ်ႈ မၼ်းႁိုင်ၶႃႈ တေပွမ်တူဝ်ႁဵတ်းၶူဝ်းလၢႆး ပွမ်တူဝ်ႁဵတ်း RCSS ႁႅမ်ပႅတ်ႈဢေႃႈ။ ၵွပ်ႈပိူဝ်ႈဝႃႈ ၸုမ်းၶူဝ်းလၢႆးၼၼ်ႉ ၸုမ်း SSPP ၼၼ်ႉ ၶဝ်ႁုပ်ႈသိမ်းဝႆႉလႆႈ သိုဝ်ႈၶူဝ်း ၸုမ်း RCSS ၶဝ်ၵေႃႈ ၼမ်ၼႃႇၶႃႈၼႃႇ။ မၼ်းႁိုင်ၶႃႈ ဢၼ်ၼႆႉ ဝူၼ်ႉတူၺ်းၶႃႈလႄႈ။ မိူဝ်ႈၵူႈပွၵ်ႈၼႆႉ ၵၢၼ်းယွတ်ႈၶႃႈၼႃႇ ၸၢႆးၵၢၼ်းယွတ်ႈၼၼ်ႉ ယၢမ်ႈယူႇၸွမ်းၶုၼ်သၢႆ ႁဵတ်းၼွင်ႉၶုၼ်သၢႆ ဝႃႈၶုၼ်သၢႆၼႆႉ ဢမ်ႇႁဵတ်းလီ လဵဝ်တႆးႁဝ်းၼႆႉ တႅၵ်ႇဢွၵ်ႇၵႂႃႇယူႇၼႂ်းၵႄႈမၢၼ်ႈ ၵႂႃႇတင်ႈတပ်ႉတၢင်းပွတ်းႁွင်ႇၼႃႇ တင်ႈတပ်ႉမိူင်းတႆးၼၼ်ႉ တၢင်းမိူင်းသူႈၼၼ်ႉၼႃႇၼေႃႈ တၢင်းမိူင်းသူႈၸိူဝ်းၼၼ်ႉ လႆႈႁႅင်းၵူၼ်းၵႂႃႇပဵၼ် 4-5 ႁဵင်ၼေႃႈ။ ႁဝ်းမႃးတီႈဢႃႈ ဢဝ်မၢၼ်ႈၼႆႉလႄႈ ႁူမ်ႈမိုဝ်းမၢၼ်ႈၼႆႉ မႃးယိုဝ်းၶိုၼ်းၶုၼ်သႃႇ ႁႂ်ႈမူၺ်ႉႁၢႆပႅတ်ႈဝႃႈၼၼ်။ မၼ်းမီးလုၵ်ႈၼွင်ႉပဵၼ် 4-5 ႁဵင်ၼေႃႈ။ ႁဝ်းဝႃႈတေပွင်မၢၼ်ႈၼႆႉ ၵူႈပွၵ်ႈယၢမ်ႈယူႇၶွမ်းၶုၼ်သႃႇ သေမၢၼ်ႈ ဝၢင်းမၢၼ်ႈ ၵမ်းၼႆႉၶိုၼ်းယူႇၼႂ်းမၢၼ်ႈၼႆႉ ႁဝ်းတေမႃးယိုဝ်းၶိုၼ်းပၢၼ်ၸဝ်ႈၶုၼ်သႃႇ ဢဝ်တၢႆပႅတ်ႈၼၼ်ႉ။ ၵမ်းလိုၼ်းသုတ်းမႃး ပဵၼ်ၽႂ်ဢဝ်တၢႆလႃႇ၊ ပဵၼ်မၢၼ်ႈဢဝ်တၢႆၵေႃႈ မၢၼ်ႈဢဝ်တၢႆ မၼ်းႁဵတ်းႁိုဝ်လႃႇၼႆၼႆႉ ပိူၼ်ႈဢဝ်ၵွင်ႈယိုဝ်းၼႃႇ ဢၢႆႈတႄႉၵေႃႈ မၼ်းတိုၼ်းတေတၢႆလၢႆၼၼ်ႉၼႃႇ ပိူၼ်ႈဢဝ်ၵွင်ႈယိုဝ်း။ ၵၢၼ်းယွတ်ႈၼၼ်ႉ ၶီႇၵႃးၵႂႃႇၵေႃႈလႄႈၵေႃႈ ပိူၼ်ႈဢဝ်သၢႆလပ်းပိူၼ်ႈ ပွႆႇၸွမ်း သူင်ႇၸွမ်း ငွႆးတူၺ်းမၼ်းႁေလႄႈ ဢဝ်ၵႃးလူင် ယႂ်ႇႁေၵႃး မၼ်းၶီႇၵိုင်ႉၵၢင်ႉလႅၼ်ႈမႃး တႄႇမၼ်းပုင်ႉၼႆၵေႃႈ ၵၢင်ပိၼ်ႈဢွၵ်ႇတၢင်းႁၢႆၵေႃႈ လႆႈမၢတ်ႇၸဵပ်း ဢဝ်ၶိုၼ်ႈႁူင်းယႃမၼ်းတလေး။ ပေႃးၶိုၼ်ႈႁူင်းယႃမၼ်းတလေးၵေႃႈ ၵူၼ်းမၢတ်ႇၸဵပ်းဢၼ်ၼႆႉ ပေႃးၶဝ်ႈၼႂ်းႁွင်ႈယႃၵေႃႈ သြႃႇဝုၼ်ႇဝႃႈ တႃဝုၼ်ႇမႃးသီႇ မႃးဝုၼ်ႇယႃႉၼႆႉ ၶဝ်ႈႁွင်ႈၶၢၼ်းဢၼ်ၼၼ်ႉၵႂႃႇ ပိူၼ်ႈၵေႃႈသမ်ႉယႃပၼ်မူတ်းဢသၢၵ်ႈ သမ်ႉယႃႁႂ်ႈဢသၢၵ်ႈပွတ်း ၶၢဝ်းတၢင်း 6 လိူၼ် ႁႂ်ႈတၢႆၼႆႉ ယႃၸိူဝ်းၼၼ်ႉ မိူဝ်ႈဢသၢၵ်ႈ 6 လိူၼ်ၵေႃႈ ပႆႇတၼ်းထိုင် ၵူဝ်ဢမ်ႇယႃလႆႈ ၶိုၼ်းဢဝ်သူင်ႇမႃးမိူင်းထႆး။ တၢင်းမိူင်းထႆး မေႃယႃတၢင်းထႆးၶဝ်ၵေႃႈ ၸႅတ်ႈတူၺ်း မၼ်းလႆဢႃႈ မၼ်းငႅၼ်းၼမ်ႉၵွင်ႈဢဝ် မၼ်းယႃလႆႈ။ ၶိုၼ်းဢဝ်ပွၵ်ႈမိူဝ်းၵေႃႈ မိူဝ်းၶၢႆးသိမ်ႇၵေႃႈ ၵွႆၽီဢဝ်လူး။ တၢႆပႅတ်ႈလူး ၸဝ်ႈၵၢၼ်းယွတ်ႈၼၼ်ႉၼႃႇ။ လၢႆးမၼ်းလဵဝ်ၵၼ် ဢၼ်ၼႆႉၵေႃႈ မိူၼ်ၵၼ် ပႂ်ႉတူၺ်းၶႃႈလႃႈ။ ၸၢႆးတႆးဢွၼ်ႇၼႆႉ ၵွပ်ႈတၢင်းၼိုင်ႈ သႄႉတၢင်းၼိုင်ႈ ၵွပ်ႈတၢင်းၼိုင်ႈ သႄႉတၢင်းၼိုင်ႈၼႆႉ ဢမ်ႇႁိုင်ဝၼ်းၼိုင်ႈ ဢမ်ႇလၢႆးၼိုင်ႈ လၢႆးၼိုင်ႈ ပိူၼ်ႈတိုၼ်းတေဢဝ်မၼ်းတၢႆၶႃႈၼႃႇ။ ပေႃးဝႃႈမီးၸႂ်ႁၵ်ႉၼိူဝ်ႉလိူတ်ႈ ၸိူဝ်ႉၶိူဝ်းတႆးၸႄႈၸၢင်ႇၵေႃႈ ယႃႇပေၵႂႃႇၵွပ်ႈတၢင်းပုၼ်ႉတၢင်းၼႆႉ လၢတ်ႈၵႂၢမ်းၶႃႈၼႃႇ။ ယႃႇပေၵွပ်ႈၼၼ်ႉၵွပ်ႈၼႆႉ လၢတ်ႈၵႂၢမ်း။ ၶႂ်ႈပၼ်သတိ ၾၢင်ႉထိုင်ၸိူင်ႉၼႆၶႃႈၼႃႇ။ ႁူဝ်ပၢၵ်ႇတဵမ်ၼႆႉ တိုၼ်းပဵၼ် SSPP တိုၼ်းတေဢဝ်မၼ်းတၢႆ။ ၵွပ်ႈပိူဝ်ႈဝႃႈ မၼ်းယၢမ်ႈသႄႉယၢမ်ႈသွမ်း ယၢမ်ႈဝႃႈႁင်းၸုမ်း ဢၢႆႈႁမ်ဝၢၼ်ႈႁႆးၶဝ်မႃး ပီယၢဝ်းၶၢဝ်းႁိုင်လႄႈ ၸွင်ႇႁႃမႃးယွင်ႈဢဝ်ၶၢဝ်းတၢင်း 7-8 လိူၼ်ႁဵတ်းၼႆၵွႆး တေဢဝ်ၼမ်ႉၽိုင်ႈတႃၶူမ်းလႅဝ်းၼၼ်ႉ မၼ်းဢမ်ႇလႆႈၶႃႈၼႃႇ။ ဢမ်ႇမီးမိူဝ်ႈလႂ်တီႈဝႃႈ သူၸဝ်ႈလႆႈသေပွၵ်ႈ။ တူၺ်းၶႃႈလႄႈ မၼ်းလၢတ်ႈ မၼ်းလႃႇ မၼ်းဝႃႈ ၸုမ်း SSPP ဝၢၼ်ႈႁႆးၶဝ် ၸုမ်းဢၢႆႈၵႃႉယႃႈၶဝ်မႃး ၼပ်ႉပွၵ်ႈပွင်မၼ်းလႆႈၼႃႇ။ ၵမ်းၼႆႉ သမ်ႉတေၶိုၼ်းယူႇၽၢႆႇတၢင်းပုၼ်ႉၼႆလႄႈ သမ်ႉၶိုၼ်းမႃးယွင်ႈတၢင်းပုၼ်ႉၼႆ မႃးသႄႉတၢင်းၼႆႉၼႆ ဢူဝ်ႈ ဢမ်ႇမီးၽႂ်မီးဝၼ်းလိုမ်းလူး၊ ဢမ်ႇမီးၽႂ်လိုမ်းလႆႈလူးၼႃႇ။ တိုၵ်ႉတီႈဝႃႈမၼ်းၵႂႃႇ ပီႈၼွင်ႉဝႃႉ ၵွပ်ႈပိူဝ်ႈဝႃႈ တၢင်းပွတ်းႁွင်ႇၼႆႉၵေႃႈ ၵဵဝ်ႇၵပ်းလွင်ႈပၢႆးမၢၵ်ႈမီး လၢႆလၢႆၵုမ်ႇ လၢႆလၢႆၸုမ်း။ ၶူဝ်းလၢႆးႁဝ်းသမ်ႉ မိူဝ်ႈတူင်ႉၼိုင် ၶဵဝ်ႈမူၺ်ႉယႃႈမဝ်းၵမ် ၶဵဝ်ႈမူၺ်ႉလွင်ႈဢၼ်ဢမ်ႇတႃႇလႃႇလႄႈ ၶဵဝ်ႈမူၺ်ႉ ၶူဝ်းလၢႆးႁဝ်းၼၼ်ႉ ၸဝ်ႈၼေႃႈ သိုၵ်းၶူဝ်းလၢႆးပွတ်းၸၢၼ်း တမ်းတေဝႃႈ ၶဝ်ပဵၼ်သိုၵ်းၶူဝ်းလၢႆးၵၼ် ၵႂႃႇပိၵ်ႉၺႃးပၢႆးမေႃႈၶဝ်ႈမႃးၽၵ်းသူလႄႈ သူၸဝ်ႈဢမ်ႇပဵင်းပေႃးၸႂ် သူၸဝ်ႈၸင်ႇလၢၼ်ႇမၢၵ်ႇၵွင်ႈသႂ်ႇ။ ၵူၺ်းၵႃႈဝႃႈ ပေႃးတႃႇမၢၼ်ႈၶဝ်ၵဵပ်းၵိၼ် တူၺ်းၶႃႈလႄႈ ပီႈၼွင်ႉ လၢႆးမၼ်းလၢတ်ႈ ဢသၢၵ်ႈဝတ်ႉ တေသႃႇ ဢၼ်လွင်ႈၸိုဝ်ႈဢၢႆႈၵေႃႉၼႆႉ ၶဝ်ၵေႃႈပဵၼ်ၶူဝ်းတႆးၶဝ်ၼႆႉ သႂ်ႇၶူဝ်းလၢႆးႁႃႉ ၶူဝ်းလၢႆးဢမေႇရိၵၼ်ႇၶႃႈၼႃႇ။ မၼ်းဢမ်ႇၶႃႈမိူင်းလႂ်ၵႃႈ ပိူၼ်ႈတေၵဵပ်းမၼ်းပႅတ်ႈ ပေႃးၵဵပ်းမၼ်းပႅတ်ႈယဝ်ႉၵေႃႈ ဢပျတ်ႈၵေႃႈ တေမႃးၼႄးသႂ်ႇၸုမ်းၶူဝ်းလၢႆးၵူၺ်း။ သမ်ႉလဵမ်ႈလီ ဢၢႆႈႁမ် ဝၢၼ်ႈႁႆးၶဝ်ၼၼ်ႉ ဢၢႆႈႁႆးႁမ်ၶဝ်ၼၼ်ႉႁမ်ႉ ဢၢႆႈမႃႇထႅၼ်ႈၶဝ်ၼၼ်ႉၼႃႇ ဢူၺ်း ၵူႈပွၵ်ႈမၼ်းယၢမ်ႈဝႃႈ ၵိၼ်ၶဝ်ႈၼိူဝ်လွႆတႆးလႅင်းမႃး ဢၼ်ၼႆႉ လဵမ်ႈလီ ယွတ်ႈသိုၵ်း သူင်ႇမႃးပဵၼ်သၢႆလပ်ႉပႅတ်ႈလႄႈ မႃးဢဝ်ၶၢဝ်ႇႁဝ်းလႄႈ ႁူႉၼွၵ်ႈၶၼ်ၼႃႇႁဝ်းဢေႈ ႁဵတ်းၵႅင်ႈမႃးယူႇၽၢႆႇႁဝ်းဢေႈ သေ ၶိုၼ်းပေႃႈလဵင်ႉမၼ်းယဝ်ႉ ၼႆ ပိူၼ်ႈၵေႃႈဝူၼ်ႉလၢႆမဵဝ်းၶႃႈၼႃႇ ၸိူင်ႉၼႆတႄႉ ပဵၼ်ၵဝ်ၶႃႈ ထႃႈဝႃႈပဵၼ်ၵဝ်ၶႃႈ ဢၢႆႈထဝ်ႈထႅၼ်ႈၵေႃႈ ၵဝ်ၶႃႈဝူၼ်ႉၸိူင်ႉၼၼ်ၼႃႇ။ မိူဝ်ႈၵူႈပွၵ်ႈယၢမ်ႈယူႇတၢင်းပုၼ်ႉၼႆႉ ၶိုၼ်းမႃးၵွပ်ႈတၢင်းၼႆႉၼႆ ၵႂၢမ်းလႆႈဝႃႈ ၽႃႉလႆႈဝႃႈ မၢၵ်ႇႁိၼ်ႁၵ်းဢမ်ႇၵပ်းလႆႈ မၼ်းၵႂၢမ်းတႆးမီးဝႆႉၼႃႇ။ ၵႃႈပေႉမႂ်းၶႂ်ႈၵႂႃႇယွင်ႈ ၸုမ်းမၢၼ်ႈႁႆး၊ ၵႃႈပေႉမႂ်းၶႂ်ႈသႄႉ ၸုမ်းၶူဝ်းလၢႆး၊ ၵႃႈပေႉမႂ်းၶႂ်ႈၵႂႃႇယွင်ႈ ဢၢႆႈႁမ်ဝၢၼ်ႈႁႆးၶဝ်၊ ဢၢႆႈႁႆးႁမ်ၶဝ်ၼၼ်ႉ ၶဝ်တိုၼ်းပဵၼ်ႁႆးၵွပ်ႈၸွမ်းႁမ်ၵႂႃႇလႄႈ ဢမ်ႇမီးတၢင်းတႃႇတေၶိုၼ်ႈယႂ်ႇမႂ်ႇသုင်ပွၵ်ႈ။ ဢူဝ်ႇၶေႇ ၵႃႈပေႉမႂ်းၶႂ်ႈသႄႉ ၸုမ်း RCSS ၸုမ်းၶူဝ်းလၢႆး၊ မႂ်းၵႃႈၶႂ်ႈသႄႉၵႂႃႇၵေႃႈသႄႉ၊ ၼမ်ႉၽိုင်ႈတႃၶူမ်းလႅဝ် ၼမ်ႉၽိုင်ႈဢမႃႇတေႃႇၶူမ်းလႅဝ် ႁႂ်ႈလႅဝ်ဢိူဝ်ႈ ပဵၼ် ပဵၼ်လႆႈ။ ဢူဝ်ႇၶေႇ ၼႆႉၽၢၵ်ႇဝႆႉ ၶႂ်ႈပၼ်သတိ ၽႂ်ႁၼ်ဝီႇတီႇဢူဝ်ႇတူဝ်ၼႆႉၵေႃႈ ႁႂ်ႈသူင်ႇပၼ်မၼ်း ဢၢႆႈၸၢႆးတႆးဢွၼ်ႇၵေႃႉၼၼ်ႉ။ မိူဝ်ႈၵူႈ မိူဝ်ႈလဵဝ်ၼႆႉ ပိူၼ်ႈၸႂ်ႉၵိၼ်မၼ်းလႄႈ မၼ်းၵေႃႈပၢႆႈတၢႆ မီးၵႃးဢၼ်ၼမ်ၼႆႉ ၶီႇၶိုၼ်ႈၶီႇလူင်းႁႂ်ႈလႄႈ ၵႂႃႇယူႇၼႂ်းၵႃးလၢႆႉသူတ်း ဢၼ်ၼၼ်ႉဢၼ်ၼႆႉၼႆႉ ဢူဝ်ႈ ဝၼ်းၼိုင်ႈ ဝၼ်းၼိုင်ႈ မၼ်းတေတၢႆႁူင်ၼႄႈၼွၼ်း တေတၢႆႁူင်ႁႃႉ ဢၢႆႈၵေႃႉၼႆႉၼႃႇ။ ပႂ်ႉတူၺ်းၶႃႈ ပီႈၼွင်ႉ။ ၵႃးလႅၼ်ႈယူႇသဵၼ်ႈတၢင်းၼႆႉ ၵဵပ်းယူႇတင်းဝၼ်းတင်းဝၼ်းၼႃႇ၊ ၵႃးလႅၼ်ႈၵႂႃႇလႅၼ်ႈမႃး လႃႈသဵဝ်ႈ လႃႈသဵဝ်ႈမၼ်းလေးၼႃႇ မၼ်းၵဵပ်းယူႇၵူႈဝၼ်းၼႃႇ၊ ၵႃးၵႂႃႇၵႂႃႇမႃးၼႃႇ ၵႃးၶွၼ်ႇ ၵႃးမႃးၵႃးၼၼ်ႉၵႃးၼၼ်ႉ ၸုမ်ႇၽတ်းတၵ်းသဵင်သင် မၼ်းတဝ်ႈၵူႈတီႈၼႂ်းမိူင်းတႆး ၸုမ်ႇၽတ်းမူႇမႄးသင် ၸုမ်ႇဝႃႈလႃႇ မၼ်းၶမ် မၼ်းၶမ်မႃးၼႃႈလိၼ်ၶွင်မိူင်းတႆး ထိုင်မႅၼ်ႈၼေႃႈၶႃႈ။ ၵႂႃႇဢွၼ်ဢဝ်သိုၵ်း KIA မႃးတူင်ႉၼိုင်ၼႂ်းမိူင်းတႆးပွတ်းႁွင်ႇ မႃးၵဵပ်းၵိၼ်ၵူၼ်းမိူင်းတႆး မႃးၵဵပ်းၵိၼ်ၶွၼ်ႇၵူၼ်းမိူင်းတႆး။ ပေႃးမိူဝ်ႈလႂ်ႁဵတ်းဢမ်ႇလႆႈၵေႃႈ ပိုတ်ႇပၼ်တိုဝ်ႉတၢင်းၵူၼ်းႁုၼ်ႈမဝ်ႇၼၼ်ႉ မႃးယိပ်းၵမ်သိုၵ်းသေ ဢွၼ်ႁဵတ်းဢွၼ်သၢင်ႈတူၺ်းလႄႈ သူႁဵတ်းမႃးတေႃႇပေႃးထဝ်ႈယဝ်ႉ ထိုင်မိူဝ်ႈပၼ်ပႃႉၵပႃႉပုၼ်ႉ ဢမ်ႇမီးသင်လီၶိုၼ်းသေမဵဝ်း။ ပၢင်တိုၵ်းမိူဝ်ႈလႂ်ၵေႃႈ တင်း တႃႈသၢမ်ပူႇဢႃႈ တႃႈပႃသွင်ႇဢႃႈ မိူဝ်ႈပူၼ်ႉမႃး 2-3 4-5 ဝၼ်းၼႆႉၵေႃႈ မၢၼ်ႈမႃးတိုၵ်းဢႄႇ လွႆတွင်ႇလွႆဢႄႇၼေႃႈ လွႆၽၵ်းႁီႉၼႆႉၼႆႉ ၼႆႉၵေႃႈ ၽၢႆႇပိူၼ်ႈၼႆႉ။ တူၺ်းၶႃႈလႄႈ ပီႈၼွင်ႉ ဝႃႈၼၼ် မၼ်းသႄႉသႄႉဝႃႈဝႃႈ ႁင်းၸုမ်း ဢၢႆႈႁမ်မၼ်းႁႆးၶဝ်ၼႆႉ ဢူဝ်းႁူဝ်း ဢမ်ႇမီးတီႈယိပ်းတီႈၵမ်းဢိတ်းဢႃႈ။ ၵမ်းၼႆႉ ၶိုၼ်းတေၵႂႃႇယွင်ႈၵိၼ်ၼႆႉ ပိူၼ်ႈႁႂ်ႈယုမ်ႇဢၼ်လႂ်ဝႃႈ ႁႃႉ မၼ်းမိူၼ်ၼင်ႇၵႆႇဢႃႈ ၼႃႈ။ ပေႃးမၼ်းတေႃႇတၢင်းၼိုင်ႈ တေႃႇတၢင်းၼိုင်ႈ တေႃႇတၢင်းၼိုင်ႈ ပေႃးမၼ်းႁႅင်းဢူၼ်ႈယဝ်ႉၵေႃႈ ပိူၼ်ႈၵေႃႈႁႅမ်ၵိၼ်ႁႄႉၼႆၵူၺ်း။ တႄႇမၼ်းၼႆႉ ပိူၼ်ႈၵိၼ် ပိူၼ်ႈၽင်ၵူၺ်းၵေႃႈ ဢမ်ႇတၼ်းတၢႆ ပိူၼ်ႈၽင်လိပ်းပႅတ်ႈၵူၺ်းဢေႃႈၼႃႈ ၼွင်ႉဢိူၺ်း။ ၶႂ်ႈပၼ်သတိထိုင်ၸိူင်ႉၼႆ ၵႂႃႇႁဵတ်းမုၼ်ၸဝ်ႈၵေႃႈ ဢမ်ႇလွတ်ႈဢႃႈ။ တွမ်လိူဝ် ၸဝ်ႈသြႃႇလူင်ၵလႅၼ်ႇၼႃႇၼၼ်ႉ ၶဝ်ၸုမ်း SSPP ၶဝ်ၸုမ်းဢၢႆႈႁႆးႁမ်ၵေႃႈ တင်းဢၶူပ်း ၸဝ်ႈသြႃႇႁဝ်းတင်းလုၵ်ႈပေႃးတၢႆပႅတ်ႈ ၶဝ်ဢမ်ႇၶႂ်ႈ မိူဝ်ႈၵူႈပွၵ်ႈတႄႉ ၶဝ်တိတ်းတၢမ်းထွမ်ႇၸွမ်း မိူဝ်ႈလဵဝ်ၼႆႉ ၶဝ်ယိုတ်းဢေႇလႄႈ ၽူႈယူႇတူၺ်းၵေႃႈ ပဵၼ်ပွတ်းပဵၼ်တွၼ်ႈဝႆႉ ၼႃႈ။ ႁႂ်ႈၸုမ်းဝၢၼ်ႈႁႆးၶဝ် ၸုမ်းဢၢႆႈႁႆးႁမ်ၶဝ်လႄႈ ႁူႉႁၼ်ၶိုၼ်းၸွမ်းဝႃႈ မၼ်းယၢမ်ႈဝႃႈႁင်းၶဝ်ၸိူင်ႉႁိုဝ်လၢႆလၢႆၼႆ ၼေႃႈ။ ဢဝ်ၵဵပ်းၵိၼ် ၵႃးလႅၼ်ႈယူႇသဵၼ်ႈတၢင်းၼႆႉ ၵဵပ်းယူႇတင်းဝၼ်းတင်းဝၼ်းၼႆႉ ၵႃးလႅၼ်ႈၵႂႃႇလႅၼ်ႈမႃး လႃႈသဵဝ်ႈ လႃႈသဵဝ်ႈမၼ်းလေးၼႆႉ မၼ်းၵဵပ်းယူႇၵူႈဝၼ်းၼႃႇ ၵႃးၵႂႃႇၵႂႃႇမႃးၼႆႉ ၵႃးၶွၼ်ႇ ၵႃးမႃးၵႃးၼၼ်ႉ ၵႃးၼၼ်ႉ သုမ်ႇၽတ်းတၵ်ႉသဵင်သင် မၼ်းတဝ်ႈၵူႈတီႈၼႂ်းမိူင်းတႆး သုမ်ႇၽတ်းမူႇမႄးသင် သုမ်ႇပႃႈလင်မၼ်းၶႃႈ။ ႁႃႉ တူၺ်းၶႃႈလႄႈ ၵမ်းၼႆႉ မၼ်းဝႃႈပႃးၶၢင်ဝႃႈ KIA ႁေ မၼ်းၼႆႉယူႇၵႃႈလႂ် တီႈယူႇႁူဝ်ၵႅပ်ႈမႃးတီႈလဵဝ်ၼႆႉ ပီႈၼွင်ႉဢႃႈ ပႂ်ႉတူၺ်း ပၵ်းတႃပႂ်ႉတူၺ်းၵူႈၵေႃႉၶႃႈ။ ပလွင်ႁႃႉ ၶၢင်ႁႃႉ ၵူဝ်းၵၢင်ႉႁႃႉ ဝႃႉႁႃႉၼႆဝႆႉ ၸုမ်းဢၢႆႈႁႆးႁမ်ၶဝ်ၼႆဝႆႉ တေၵဵပ်းမၼ်းပႅတ်ႈ။ ၸုမ်း RCSS ႁဝ်းၶႃႈတႄႉ ဢမ်ႇၵဵပ်း ဢမ်ႇႁဵတ်း ၼႆၼၼ်ႉ ၼေႃႈ။ ၸုမ်းမၢၼ်ႈႁႆးၶဝ်ၼႆႉ မၢႆၼိုင်ႈဢႃႈ ၸုမ်းဢၢႆႈႁႆးႁမ်ၶဝ်ၼႆႉ တေဢဝ်ၶိုၼ်းၶူဝ်းလၢႆး ဢၼ်ၶဝ်ယၢမ်ႈသႂ်ႇပၼ်ၵူၼ်းၶဝ်လႄႈ ႁဵတ်းၵႅင်ဝႃႈ မၢတ်ႇၸဵပ်း ယူႇဝႆႉၼႂ်းႁူင်းယႃ ၸိူဝ်းဢွၵ်ႇမႃးလၢတ်ႈ ၼႆႉ သႂ်ႇမၢၵ်ႇႁူဝ် ၶူဝ်းလၢႆးႁေ သႂ်ႇသိူဝ်ႈၶူဝ်းလၢႆးႁေ ၵူၼ်းသီႇႁႃႈၵေႃႉႁေ ၵႂႃႇယိုဝ်းမၼ်းႁေ ႁႅမ်မၼ်းပႅတ်ႈႁေၵေႃႈ ထၢႆႇဝီႇတီႇဢူဝ်ႇပေႃႉႁေ ဢဝ်လူင်းၶၢဝ်ႇ လူင်းၾဵတ်ႉပုၵ်ႉၶဝ် တိုၼ်းပဵၼ်ၼႆမႃး ၼႃႈၶႃႈၼႃႈ ပီႈၼွင်ႉ ပႂ်ႉတူၺ်းၶႃႈ။ ႁဝ်းဢွၼ်ၵၼ်ထွမ်ႇၵႂႃႇၸွမ်း ထႅင်ႈဢိတ်းၼႆႉ တေယွင်ႈဢဝ်ၶႃႈၼႆႉ ဝီႇတီႇဢူဝ်ႇဢၼ်မၼ်းလၢတ်ႈ ႁင်းဝႃႈႁင်း ၸုမ်းဢၢႆႈႁႆးႁမ်ၶဝ် ၵူႈပွၵ်ႈၶႃႈၼႃႈ။ မၼ်းၶၢမ်ႈမႃးၼႃႈလိၼ်ၶွင်မိူင်းတႆးၼႆႉ သူၸဝ်ႈဢမ်ႇဝႃႈလႃႈ။ မိူင်းမၢၼ်ႈၵေႃႈ ယူႇမိူင်းမၢၼ်ႈၼႆ သင်သိုၵ်းမၢၼ်ႈ တွင်ႈမၼ်းတူင်ႉၼိုင်မိူင်းတႆး ႁဵတ်းသင်လႆႈ သူဢမ်ႇလၢတ်ႈၸိူင်ႉၼႆၶႃႈၼႃႈ။ ဢၼ်ၼႆႉ မိူင်းတႆးလူင် သိုၵ်းတႆးလူင်ၼႃႈ ၵႂႃႇၵူႈတီႈၵေႃႈ ၵႂႃႇလႆႈၵူႈတီႈၵေႃႈ တေယိုဝ်းၵၼ်ႁဵတ်းသင်။ မိူင်းၼႆႉ ဢမ်ႇၸႂ်ႈမိူင်းၶွင်ၽႂ် ပဵၼ်မိူင်းတႆးၼႃႈ။ ႁဵတ်းသင်လႄႈ သိုၵ်းတႆးၵႂႃႇမႆႈၼႄႇ။ ပေႃးတႃႇ ၶဝ်တေယွၼ်းၼႃႈၸႂ်ဢိတ်းၼိုင်ႈၼေႃႈ။ သူသမ်ႉဝႃႈ တႃႇတေၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်းတႆး ႁဵတ်းတႃႇၵူၼ်းမိူင်းတႆး ၵူႈၸဝ်ႈၶိူဝ်းၼေႃႈ ၽႅၼ်ႇလိၼ်တႆး ၼႃႈ။ သူလၢတ်ႈဝႃႈ ပွတ်းႁွင်ႇၼႆႉ ပဵၼ်ၼႃႈလိၼ်သူ ၵုမ်းၵမ် ယဝ်ႉၵေႃႈ ႁဵတ်းသင် သူသမ်ႉၵႂႃႇဢဝ်သိုၵ်း KIA ၶဝ်မႃးတူင်ႉၼိုင် မႃးပႂ်ႉၵိၼ်ၵူၼ်းမိူင်း ဢဝ်သိုၵ်း AA ၶဝ်မႃးယူႇၼႂ်းမိူင်းတႆးလႆႈၸိူင်ႉႁိုဝ်။ ဢၼ်ၼႆႉ ၶႃႈလႆႈႁဵတ်းၶွင်သူၸဝ်ႈ ယဝ်ႉၵေႃႈ တီႈသူၸဝ်ႈဝႃႈ ဢၼ်ၼႆႉပဵၼ် ဢၼ်ၼၼ်ႉၶႃႈၼႆႉ ပီႈၼွင်ႉၵူႈၵေႃႉၶႃႈၼႃႈ၊ လၢႆးမၼ်းႁဵတ်းၼႆႉ ၵွပ်ႈတၢင်းၼိုင်ႈ သႄႉတၢင်းၼိုင်ႈ ၼႃႈ၊ မၼ်းဢမ်ႇယဝ်ႉလၢႆၶႃႈၼေႃႈ။ ပိူၼ်ႈၼႆႉတေၽဵဝ်ႈမၼ်းပႅတ်ႈဝႃႈၼႃႈ ပီႈၼွင်ႉ၊ ပႂ်ႉတူၺ်းၶႃႈ၊ ပႂ်ႉတူၺ်းပိူၼ်ႈ။ မႂ်ႇသုင်ၶႃႈ ပီႈၼွင်ႉ။ မႂ်ႇသုင် မႂ်ႇသုင်။ ၶႃႈၶေႃလၢႆႉသူတ်းၵေႃႈ မီးမွၵ်ႈၵႃႈၼႆႉၼႆႉ။ မိူဝ်ႈၼႆႉပဵၼ်ဝၼ်းၼူဝ်ႇဝႅမ်ႇပႃႇ ဝၼ်းထီႉ 30 ပီ 2021 ၶႃႈၼေႃႈ။ ၸၢႆးတႆးဢွၼ်ႇၼႆႉတႄႉ မၼ်းတေဢမ်ႇဢွၼ်ႇဢႃႈ၊ မၼ်းတေဢွၼ်ႇဢဝ်ၼႂ်းလိၼ်မိူဝ်ႈလႂ်ၵေႃႈ ပႂ်ႉတူၺ်းၶႃႈ ပီႈၼွင်ႉ။ ပေႃးဝႃႈမၼ်းႁဝ်ႇတၢင်းၼိုင်ႈ ယဝ်ႉတၢင်းၼိုင်ႈၼႆႉ ဝၼ်းၼိုင်ႈ ဝၼ်းၼိုင်ႈၼႆႉ မၼ်းတေပဵၼ်ႇထႅင်ႈတၢင်းထႅင်ႈၼၼ်ႉၼႃႇ ၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈပၼ်သတိထိုင် ၸုမ်းတႆးႁဝ်းၶႃႈ ၵူႈၵေႃႉ ယႃႇပေႁဵတ်းၸိူင်ႉၼင်ႇ ၸၢႆးတႆးဢွၼ်ႇၵေႃႉၼၼ်ႉသေၵမ်းၶႃႈ။ မႂ်ႇသုင်ၶႃႈ။